မႂ်ႇသုင်ၶႃႈ ၵမ်းၼႆႉ ႁူပ်ႉထူပ်းၵၼ်တင်းၶႃႈႁဝ်း ၸဝ်ႈၽူၼ်း ၼႆထႅင်ႈၶႃႈၼႃႈ။ ၵမ်းၼႆႉ ၶႃႈႁဝ်းတေဢဝ်တင်း ပုမ်ႇဢၼ်ဝႃႈ ဝူဝ်းလီလႄႈ ၵူၼ်းၵႃႉမိူၵ်ႈ မႃးၶႆႈၼႄၶႃႈၼႃႈ။ တီႈဝၢၼ်ႈမႁႃႇၵႃႇမၼႆႉၼၼ်ႉ ယၢမ်ႈမီးပုၼ်ႇၼႃး ၵူၼ်းၵႃႉလူင်ၵေႃႉၼိုင်ႈယဝ်ႉ။ ၵူၼ်းၵႃႉလူင်ၵေႃႉၼႆႉ လေႃးၽမၼ်းယႂ်ႇဝႆႉသေ မၼ်းသမ်ႉမီးဝူဝ်းသူဝ်းလူင်ဢၼ်ဝႃႈ မႁႃႇတတ်ႉတၼႆ တူဝ်ၼိုင်ႈယဝ်ႉ။ ၵူၼ်းၵႃႉလူင်ၵေႃႉၼႆႉ တၢင်ႇၵုၼ်ႇတၢင်ႇၶူဝ်းသေယဝ်ႉ ၵႆႉဢဝ်ဝူဝ်းမႁႃႇတတ်ႉတၼႆႉ ႁၢင်ႈလေႃႉမၼ်းသေ လႄႇႁႃၶၢႆၵုၼ်ႇၶၢႆၶူဝ်း မိူင်းၼိုင်ႈယဝ်ႉမိူင်းၼိုင်ႈ ယဝ်ႉမိူင်းၼိုင်ႈယူႇ။ ပုၼ်ႇၼႃးလူင်ၵေႃႉၼႆႉ ယွၼ်ႉပိူဝ်ႈလေႃးၽမၼ်းယႂ်ႇၼႃႇလႄႈ ၵႃႈပဵၼ်ၶူဝ်းၵုၼ်ႇတၢင်ႇပေႃး လူၼ်ႉပေႃးလိူဝ်လႄႈ ဝူဝ်းမႁႃႇတတ်ႉတ လႆႈႁိူဝ်ႉလႆႈၶၢၼ်ၸႂ်ၼႃႇဝႆႉယဝ်ႉ။ ႁဵတ်းၼႆသေ ဝၼ်းၼိုင်ႈၼၼ်ႉ ၽွင်းတိုၵ်ႉတၢင်ႇၵုၼ်ႇတဵမ်လေႃႉသေ ၵႂႃႇႁႃၶၢႆယူႇၼၼ်ႉ ယွၼ်ႉပိူဝ်ႈပဵၼ်ၶၢဝ်းၽူၼ်လႄႈ တၢင်းၵေႃႈၵႅမ် ပဵၼ်ၵူမ်ႇပဵၼ်ဢုင်လႄႈ လေႃႉလူင်ၶိင်းၵူၼ်းၵႃႉ ၸင်ႇၵႂႃႇၶမ်ၺႃးဢုင်တီႈၼိုင်ႈယူႇ။ ဝူဝ်းလူင်မႁႃႇတတ်ႉတ ၶတ်းၸႂ် ဢဝ်ဢဵၼ်ဢဝ်ႁႅင်း တိုတ်ႉၸၼ်တၢၼ်ႇလႂ်ၵေႃႈ ယင်းဢမ်ႇပူၼ်ႉဢွၵ်ႇလႆႈလႃးလႃး။ ယၢမ်းၼၼ်ႉ ပုၼ်ႇၼႃးၵူၼ်းၵႃႉလူင် ၸင်ႇလၢတ်ႈၵႂၢမ်းပၼ်ႁႅင်းဝႃႈ ၸၢႆးၵဝ် ဝူဝ်းလီလူင်ဢိူၺ်း၊ မႂ်းဢဝ်ဢဵၼ်ဢဝ်ႁႅင်းမႂ်းသေ တိုတ်ႉၸၼ်ဢွၵ်ႇ ႁႂ်ႈပူၼ်ႉဢုင်ၼႆႉလူး။ ပေႃးဢွၵ်ႇပူၼ်ႉလႆႈ ပေႃးၶၢႆၵုၼ်ႇပွၵ်ႈၼႆႉယဝ်ႉ တေဢမ်ႇဢဝ်မႂ်းၸၢႆးလၢၵ်ႈလေႃႉထႅင်ႈသေ တေပွႆႇပၼ်ႁႂ်ႈမႂ်းယူႇၵတ်းၵတ်းယဵၼ်ယဵၼ်ၵူၺ်းယဝ်ႉ ၼႆယူႇ။ ၵမ်းၼၼ်ႉ ဝူဝ်းလူင်မႁႃႇတတ်ႉတ ပဵၼ်ဢၼ်မီးႁႅင်းၸႂ်မႃးၵမ်းလဵဝ်သေ ၸင်ႇဢဝ်ဢဵၼ်ဢဝ်ႁႅင်းမၼ်း ၼဵင်ႈတိုတ်ႉၸၼ်မၢင်ႁႅင်းႁႅင်းလႄႈ လေႃႉၸင်ႇပူၼ်ႉဢွၵ်ႇဢုင်လူင်ၼၼ်ႉၵႂႃႇယဝ်ႉ။ ၵူၺ်းၵႃႈ ပုၼ်ႇၼႃးလူင်ဢမ်ႇၸွမ်းၵႂၢမ်းမၼ်ႈမၼ်းသေ ဢမ်ႇပွႆႇပၼ်ႁႂ်ႈဝူဝ်းလူင်မႁႃႇတတ်ႉတလႆႈယူႇလၢႆလၢႆ ဢဝ်ႁၢင်ႈလေႃႉတိၵ်းတိၵ်း လႆႈၶၢၼ်ၸႂ်ၸိူင်ႉၼၼ်ၵူႈပွၵ်ႈၼၼ်ႉယဝ်ႉ။ ႁဵတ်းၼႆ ၶမ်ဢုင်မႃးမိူဝ်ႈလႂ်ၵေႃႈ လၢတ်ႈၵႂၢမ်းပႅတ်ႉလႅၼ်ၸိူင်ႉၼႆသေ ၸႂ်ႉႁႂ်ႈလၢၵ်ႈဢွၵ်ႇမႃး ပေႃးမီးၸဵတ်းပွၵ်ႈယဝ်ႉ။ မိူဝ်ႈပွၵ်ႈၼိုင်ႈၼၼ်ႉ တၢင်းၵုၼ်ႇတဵမ်လေႃႉသေၵႂႃႇ ၶမ်ၺႃးဢုင်တီႈၼိုင်ႈ ႁဵတ်းႁိုဝ်ဢဝ်ႁႅင်းတိုတ်ႉၸၼ်တၢၼ်ႇႁိုဝ်ၵေႃႈ ဢမ်ႇဢွၵ်ႇလႆႈလႃးလႃး။ တႄႇဢဝ်ၸဵမ်မိူဝ်ႈၵၢင်ၼႂ် တေႃႇပေႃးထိုင်ဝၢႆးဝၼ်းယဝ်ႉ ဝူဝ်းလူင်မႁႃႇတတ်ႉတ လႆႈတိုတ်ႉလႆႈၸၼ်ၼႃႇလႄႈ ဢဝ်ႁႅင်းသဵင်ႈပႅတ်ႈသေ လူမ်ႉၶမ်ဢုင်ဝႆႉယူႇႁဵတ်းၼၼ်ယဝ်ႉ။ ယၢမ်းၼၼ်ႉ ပုၼ်ႇၼႃး ဢၼ်ဢမ်ႇမီးၸႂ်မေႃဢဵတ်းလူၼိူဝ်ပိူၼ်ႈၼၼ်ႉ ၸင်ႇၸႂ်လမ်သႂ်ႇၵမ်ႇသေ ၵႂႃႇႁႃသိုဝ်ႉဢဝ်ဝူဝ်းထႅင်ႈတူဝ်ၼိုင်ႈ မႃးႁၢင်ႈဢဝ်လေႃႉမၼ်းဢွၵ်ႇၵႂႃႇပႅတ်ႈယူႇ။ ပွႆႇပႅတ်ႈဝႆႉဝူဝ်းလူင်မႁႃႇတတ်ႉတ ၶမ်ဢုင်ယူႇႁဵတ်းၼၼ်ၵူၺ်းယဝ်ႉ။ ဝူဝ်းလူင်တႄႉ ယွၼ်ႉပိူဝ်ႈႁိူဝ်ႉၼႃႇ ႁႅင်းၵေႃႈသဵင်ႈမူတ်းယဝ်ႉလႄႈ လူမ်ႉၼွၼ်းၶမ်ဢုင်ယူႇ။ ၵၢင်ဝၼ်းၵေႃႈ ပေႃးတဵင်ႈမႃးယဝ်ႉ။ ယၢမ်းၼၼ်ႉ ၸင်ႇမီးၵူၼ်းၸုမ်းၼိုင်ႈ ဢၼ်ယူႇၼႂ်းဝၢၼ်ႈႁိမ်းၼၼ်ႉ မႃးလႆႈႁၼ်ဝူဝ်းလူင်ၶမ်ဢုင်ဝႆႉယူႇၼင်ႇၼၼ်။ ဝူဝ်းလူင်တႄႉ ဢဝ်မၢၵ်ႇတႃဢဵတ်းလူ ယွၼ်းတၢင်းၸွႆႈထႅမ် ယၵ်ႉတူၺ်းၶဝ်ယူႇၵေႃႈ ၵူၺ်းၵႃႈ ယႃႇထၢင်ႇဝႃႈ တေမီးၸႂ်ဢဵတ်းလူၼိူဝ်ပိူၼ်ႈလႃႈ။ လႆႈႁူႉဝႃႈ ပဵၼ်ဝူဝ်းဢၼ်ၸဝ်ႈမၼ်းပွႆႇပႅတ်ႈယဝ်ႉၼႆလႄႈ ၶဝ်ၸင်ႇဢွၼ်ၵၼ်မႃး ထၢၵ်ႇလွၵ်ႈဢဝ်ၼင်မၼ်းၵႂႃႇယူႇ။ ဝူဝ်းလူင်တႄႉပဵၼ် ဢၼ်ၸဵပ်းလူင်ၸဵပ်းလၢင် ၼမ်ႉတႃပေႃးလႆႈယဝ်ႉ။ ဝၢႆးသေ ၸုမ်းၶဝ်ဢွၵ်ႇၵႂႃႇယဝ်ႉ ၸင်ႇမီးၵူၼ်းထႅင်ႈၵေႃႉၼိုင်ႈ မႃးလႆႈႁၼ်မႁႃႇတတ်ႉတလႄႈ ၵူၼ်းၵေႃႉၼႆႉၵေႃႈ မႃးဢဝ်မိတ်ႈမၼ်း ၶႅၵ်ႇထိုဝ်ဢဝ် သဵၼ်ႈဢဵၼ်ဢွၼ်ႇမၼ်း ၸိူဝ်းၼၼ်ႉၵႂႃႇယူႇ။ မႁႃႇတတ်ႉတတႄႉ မုင်ႈမွင်းဝႃႈ ႁႂ်ႈပိူၼ်ႈမႃးႁၼ်သေၸွႆႈ။ ၵူၺ်းၼႃႇ ၵူၼ်းၵေႃႉလႂ်မႃးႁၼ်ၵေႃႈ ယင်းဢမ်ႇမီးၸႂ်မႅတ်ႉတႃႇ ၵရုၼႃႇလႄႈ မႁႃႇတတ်ႉတ ပဵၼ်ဢၼ်ထိုင်ၸႂ်ဝႆႉတႄႉတႄႉယဝ်ႉ။ ထိုင်တၢမ်းၶမ်ႈမႃး ယွၼ်ႉပိူဝ်ႈ လႆႈဢၢႆသဵဝ်ႈၼိူဝ်ႉလိူတ်ႈလႄႈ မူတ်ႉလႅင်ၶဝ် ဢွၼ်ၵၼ်မႃးၶူပ်းၸီး ႁွႆးၸဵပ်းလႅင်ၸၢင်ႉႁၢင်ႈ ဢၼ်ၶဝ်ထၢၵ်ႇဢဝ်ၵႂႃႇၼၼ်ႉယူႇ။ ဝူဝ်းမႁႃႇတတ်ႉတတႄႉ တၢင်းၶၢၼ်ၸႂ် တၢင်းၸဵပ်းၼႆႉတႄႉ ဢမ်ႇမီးတီႈလၢတ်ႈယဝ်ႉ။ ႁဵတ်းၼၼ် လႆႈၶႂၢမ်းတုၵ်ႉၶဝေႇတၼႃႇလူင် ဢမ်ႇတၢႆဢမ်ႇလိပ်းယူႇ တၢင်းၶိုၼ်းယဝ်ႉ။ ထိုင်ၵၢင်ၼႂ်မိူင်းလႅင်းမႃး သၢႆငဝ်းလႅင်းလႅတ်ႇဢွၼ်ႇ ၵေႃႈဢုၼ်ႇႁွၼ်ႁွၼ်။ ယၢမ်းၼၼ်ႉ ၸဝ်ႈမႁႃႇတိတ်ႉသ ဢွၵ်ႇမႃးတုင်းသွမ်း ၸင်ႇမႃးလႆႈႁၼ် ပိူင်ပဵၼ်ဝူဝ်းလူင် မႁႃႇတတ်ႉတၼၼ်ႉ သိုဝ်ႈၼႃႈတၼ်းတႃသေ ပဵၼ်ဢၼ်မီးၸႂ်ဢဵတ်းလူ ပဵၼ်ဢၼ်မေႃမီးၸႂ်ဢဵတ်းလူၼႃႇလႄႈ မၼ်းၸဝ်ႈၸင်ႇဢဝ်သပိတ်ႈမၼ်းၸဝ်ႈ ၵႂႃႇတၵ်းဢဝ်ၼမ်ႉ မႃးလဵင်ႉပၼ် မႁႃႇတတ်ႉတယူႇ။ ပေႃးဢၼ်ဢၢပ်ႈပေႇႁိူဝ်ႉလီမႃး လီၸႂ်မႃးဢိတ်းၼိုင်ႈယဝ်ႉၼၼ်ႉ ၸဝ်ႈမႁႃႇတိတ်ႉသ ယိူင်းထိုင်ဝူဝ်းလူင် မႁႃႇတတ်ႉတသေ ၸင်ႇပၼ်သရၼႃႇၵုင်ႇ ႁူမ်ႈလူၺ်ႈသီႇလႁႃႈပႃး။ ပေႃးယဝ်ႉ မၼ်းၸဝ်ႈၸင်ႇလွတ်ႈႁေႃးပၼ် ဢၼ်ပဵၼ် မႁႃႇပတိပထႃႇၼသုတ်ႈ ဢၼ်ၸဝ်ႈၵဝ်ႇယၢမ်ႈလွတ်ႈယူႇၼၼ်ႉယဝ်ႉ။ ႁဵတ်းၼၼ်သေ ဢၼ်ပဵၼ်ဝူဝ်းလူင် မႁႃႇတတ်ႉတၼႆႉ ပိၵ်ႉသမ်ႉဢမ်ႇႁူႉတီႈပွင်ႇဢၼၵ်ႉမၼ်းသေတႃႉ ယွၼ်ႉပိူဝ်ႈမႅတ်ႉတႃႇၵရုၼႃႇမၼ်းၸဝ်ႈလႄႈ သဵင်ဝၢၼ်လီထွမ်ႇ ဢၼ်မၼ်းၸဝ်ႈလွတ်ႈႁေႃးၼၼ်ႉယူႇယဝ်ႉ ယူႇၼၼ်ႉသေ ၽွင်းတိုၵ်ႉဢဝ်ၸႂ်ၸပ်းထွမ်ႇငိၼ်းဢဝ်ယူႇၼၼ်ႉ ဝူဝ်းလူင် မႁႃႇတတ်ႉတ ၸုတိတၢႆၵႂႃႇပႅတ်ႈယဝ်ႉ။ ၸင်ႇတၢႆမိူဝ်းၽုတ်းပဵၼ်ၶုၼ်ၽီ တၢမ်တီႈမိူင်းၽီ တႃႇဝတိင်ႇသႃႇၼၼ်ႉၵမ်းလဵဝ်။ ႁိၵ်ႈၸိုဝ်ႈဝႃႈ မႁႃႇတတ်ႉတၼႆ ၼင်ႇၵဝ်ႇယဝ်ႉ။ ဢၼ်ပဵၼ်ပိၵ်ႈမၢၼ်ႇႁၢင်ႈႁေႃမၼ်းၵေႃႈ ႁၢင်ႈလီၼႃႇ၊ လုမ်းလၢင်းၼၢင်းၽီမၼ်းမီးႁဵင်ၼိုင်ႈယဝ်ႉ။ မၼ်းၸင်ႇၶိုၼ်းမႃးၶုၵ်းၶူၼ်ႉဝူၼ်ႉၶွပ်ႈတူၺ်း ဢတိတ်ႈၸၢတ်ႈဝၼ်းလင်မၼ်း လွင်ႈဢၼ်လႆႈမႃးႁွတ်ႈတီႈမိူင်းၽီၼႆႉလႄႈ ၸင်ႇလႆႈႁူႉဝႃႈ ယွၼ်ႉလူၺ်ႈ ၵုင်ႇမုၼ်ၸဝ်ႈတိတ်ႉသလႄႈ ၽွၼ်းလီလူင် မႁႃႇပတိပထႃႇၼၼၼ်ႉ ၼႆ ႁူႉႁၼ်ၸႅင်ႈမႃးၵမ်းလဵဝ်ၼင်ႇၼႆယူႇ။ မၼ်းၸင်ႇလူင်းမႃးမိူင်းၵူၼ်းၵမ်းလဵဝ် မႃးၶုပ်ႉၵႂၢမ်းဝၢင်းႁူဝ်ဝႆႈသႃယူႇ တၢမ်တီႈႁိမ်းတိၼ်ၸဝ်ႈတိတ်ႉသ သမၼ်ႇထေႇၼၼ်ႉ လီငၢမ်းသေယဝ်ႉ ၸင်ႇလဝ်ႈလၢတ်ႈဝႃႈ ၸဝ်ႈႁဝ်းတီႈၶႃႈ ယွၼ်ႉပိူဝ်ႈ ၵုၼ်းမုၼ်ၸဝ်ႈႁဝ်းယႂ်ႇၼမ်ၼိူဝ်ၶႃႈၼႃႇလႄႈ ၶႃႈပေႉၼႆႉ တီႈၸၢတ်ႈဝူဝ်းဢၼ်ၸၼ်ႉတႅမ်ႇၼၼ်ႉသေ ႁွတ်ႈသႂ်ႇတၢမ်တီႈၸၢတ်ႈၶုၼ်ၽီ ဢၼ်သုင်မျၢတ်ႈၼၼ်ႉယဝ်ႉတီႈၶႃႈ။ တေႃႇၵႃႇၽဝဝူဝ်း ဢၼ်ဢမ်ႇႁူႉဢၼၵ်ႉတီႈပွင်ႇမၼ်းၼၼ်ႉ ယင်းလႆႈၸၢမ်ႇၽွၼ်းလီမၼ်းယႂ်ႇၼႃႇတၼ်းၼႆယဝ်ႉ။ ယွၼ်ႉၼၼ် ဢၼ်ပဵၼ်သုတ်ႈတၢၼ်ႇမႁႃႇပတိပထႃႇၼၼၼ်ႉၵေႃႈ ၶႃႈတပႄးၶႂ်ႈၶိုၼ်းယွၼ်းထွမ်ႇထႅင်ႈယူႇၶႃႈ။ ပေႃးလႆႈထွမ်ႇထႅင်ႈတႄႉ ႁဵတ်းႁိုဝ်ၵေႃႈ ၽွၼ်းပၢင်မၼ်း တေယႂ်ႇၼႆႉ တေလႆႈယႂ်ႇၼမ်လိူဝ်သေၼႆႉယူႇ ဢမ်ႇႁၢင်ႉၶႃႈယဝ်ႉၼႆယူႇ။ ၸဝ်ႈတိတ်ႉသၵေႃႈ ၸင်ႇၶိုၼ်းလွတ်ႈႁေႃးပၼ် ဢၼ်ပဵၼ် မႁႃႇပတိပထႃႇၼ တီႈၵႂၢင်ႈမၼ်းၼၼ်ႉယူႇ။ ဝၢႆးသေတြႃးသုတ်းၵႂႃႇယဝ်ႉၼၼ်ႉ ဢၼ်ပဵၼ်ၶုၼ်ၽီမႁႃႇတတ်ႉတ ဢိၵ်ႇတင်းလုမ်းလၢင်းမၼ်း 500 ၸိူဝ်းၼၼ်ႉၵေႃႈ လႆႈပဵၼ်သေႃးတႃႇပၢၼ်ႇၵႂႃႇ တီႈၼၼ်ႈ ႁင်းၽႂ်ႁင်းမၼ်းယဝ်ႉ။ ဢပုမ်ႇဢွၼ်ႁူဝ်ၼႆႉ မၼ်းထုၵ်ႇဢွၵ်ႇမွၵ်ႇလၢတ်ႈၼႄပၼ်လွင်ႈ ၵုင်ႇၵုၼ်းမုၼ်ငဝ်းရတၼႃႇသၢမ်ပႃးယဝ်ႉ။ ၵူၼ်းႁဝ်းၼႆႉ ဢမ်ႇယွမ်းႁပ်ႉ ၵူၼ်းႁဝ်းၼႆႉ ယွမ်းႁပ်ႉ ႁဵတ်းႁႂ်ႈတူဝ်ၵဝ်ႇလၵ်းလႅမ်ၵူၼ်းလီ ႁႂ်ႈပျေႃႇမူၼ်ႈလႆႈယူႇသေတႃႉ တၢင်းၵတ်းယဵၼ်သိူဝ်းသႃႇ ဢၼ်ၸႅတ်ႈဢၼ်မၢၼ်ႇၼၼ်ႉတႄႉ ပေႃးႁွတ်ႈတႂ်ႈႁူမ်ႈငဝ်းရတၼႃႇသၢမ်ပႃး ၸင်ႇလႆႈယဝ်ႉ။ ဢၼ်ၸီႉၸမ်ႈၼႄပၼ် ႁႂ်ႈၸၢတ်ႈပၢၼ်ပေႃးမီးလွၼ်ႉမီးမွၼ်း တွၼ်းတၢင်ႇလိူဝ်မႃး ႁႂ်ႈၶူဝ်းၶွင်တဵမ်ထူၼ်ႈသေ ပႂ်ႉပႃးပၼ်လႆႈလီၼၼ်ႉ မီးရတၼႃႇသၢမ်ပႃးၵူၺ်းယဝ်ႉ။ ၵူၼ်းႁဝ်းၼႂ်းလေႃးၵၼႆႉ ယွၼ်ႉလူၺ်ႈ မႁႃႇၵရုၼႃႇမုၼ်ၶမ်းၽြႃးလႄႈ ၸင်ႇလႆႈပွင်ႇၸႂ်ႁူႉႁၼ် လွင်ႈၵႃႈၶၼ်ၵူၼ်း ၼမ်ႉၵတ်ႉတၢင်းၶၼ်ၵူၼ်းႁဝ်းသေယဝ်ႉ မေႃယူႇမေႃၵိၼ် မူၼ်ႈလူၺ်ႈၸွမ်းၸၢတ်ႈပၢၼ်မၢၼ်ႇမႅၼ်ႈႁဝ်းမႃးယဝ်ႉ။ ယွၼ်ႉပိူဝ်ႈ ၼမ်ႉၸဵမ်းဝၢၼ်ထမ်းတြႃးၸဝ်ႈလႄႈ ၸင်ႇတေမေႃယူႇမူၼ်ႈၸွမ်းလူၺ်ႈ မူၼ်ႈလူၺ်ႈၸွမ်း လွင်ႈၸၢတ်ႈပၢၼ် ၵတ်းယဵၼ်သိူဝ်းသႃႇၸႅတ်ႈၸၢင်ႇၼၼ်ႉ တဵမ်ထူၼ်ႈသေ လွင်ႈတဵမ်ထူၼ်ႈသေ မေႃယူႇလွတ်ႈၵတ်းယဵၼ် မေႃယူႇလွတ်ႈၵၢင်းလႆႈ လွင်ႈတုၵ်ႉလွင်ႈႁွၼ်ႉမႆႈ လွင်ႈႁွၼ်ႉမႆႈလိူတ်ႇ ၵူႈပိူင်ပိူင်ၸိူဝ်းၼၼ်ႉသေယဝ်ႉ မေႃယူႇသၢင်ႈသဝ်းမႃး ၸွမ်းၸၢတ်ႈပၢၼ်ၵတ်းယဵၼ်သိူဝ်းသႃႇ ဢၼ်ၸႅတ်ႈၸၢင်ႇ မၢၼ်ႇမႅၼ်ႈၼၼ်ႉမႃးယဝ်ႉ။ ယွၼ်ႉပိူဝ်ႈမႅတ်ႉတႃႇၵရုၼႃႇသင်ႇၶႃႇၸဝ်ႈလႄႈ ဢၼ်ပဵၼ်တူႈၸရိူၵ်ႈ ၵၢၼ်မိူၵ်ႈမႆႈယဵၼ်ႁၢႆသေ ၸင်ႇလႆႈႁွတ်ႈၽႅဝ်သႂ်ႇ ၼိူဝ်သဵၼ်ႈတၢင်းမၵ်ႉၵၢင်ႇ ဢၼ်သၢႆငဝ်းလႅင်း သၸ်ႉၸႃႇလႅင်းပၢင်ႇယူႇၼၼ်ႉသေယဝ်ႉ ယၢင်ႈပႆလႆႈလူမ်ၸႂ်လီငၢမ်းၼၼ်ႉယဝ်ႉ။ တီႈတႄႉမၼ်း မွၵ်ႇမၢၵ်ႇယွတ်ႈမႂ်ၵူၼ်းႁဝ်းၵူႈပိူင်ၼႆႉ ငဝ်ႈႁၢၵ်ႈၽုၼ်ႇငႂ်ႈမၼ်း ပဵၼ်ရတၼႃႇသၢမ်ပႃးယဝ်ႉ။ ယွၼ်ႉၼၼ် ၶူးလၢႆးပုၼ်ႈတႃႇၵေႃႇသၢင်ႈၸၢတ်ႈပၢၼ်ၵူၼ်းႁဝ်း ႁႂ်ႈပေႃးၶႅမ်ႉလႅပ်ႈ ႁႂ်ႈလီတီႈသုတ်းၼၼ်ႉတႄႉ လူဝ်ႇဢဝ်ၸိူဝ်ႉၽၼ်း ၸႂ်လီ ၸေႇတၼႃႇလီ ၸဝ်ႈၵဝ်ႇၼၼ်ႉသေယဝ်ႉ ဝၢၼ်ႇၽုၵ်ႇသႂ်ႇၼိူဝ်ၼင်လိၼ် ရတၼႃႇသၢမ်ပႃး ဢၼ်ပဵၼ်ၽြႃး တြႃး သင်ႇၶႃႇၼၼ်ႉၵေႃႈယဝ်ႉ။ ၸင်ႇၵွႆႈထူပ်းၵၼ်မႃးထႅင်ႈၶႃႈ ပီႈၼွင်ႉၶဝ်။